မႂ်ႇသုင်ၶႃႈ သဝၢတ်ႇတီႇၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးၼႄလွၵ်းလၢႆး ၽေႃႇ ဢၼ်ၼၼ်ႉၵေႃႈ သူင်းၼၼ်ႉၵေႃႈ သႂ်ႇၵေႃႇၽီႇၼႆႉၶႃႈၼေႃႈ။ ၵေႃႇၽီႇၼႆႉ ၽႂ်ၽႂ်ၵေႃႈၵိၼ်ၵၼ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၢင်မိူဝ်ႈမၢင်ပွၵ်ႈၵေႃႈ သမ်ႉမီးၼမ်ႉမႆႈၼႆႉၶႃႈၼေႃႈ။ ၼင်ႇႁိုဝ် တေလႆႈငၢႆႈတွၼ်ႈတႃႇႁဝ်းၼၼ်ႉၼႆ လွၵ်းလၢႆးမၼ်း ႁဝ်းၶႃႈတေမႃးႁဵတ်းၼႄၼႆႉၶႃႈၼေႃႈ။ ဝႃႈမီးၼမ်ႉမႆႈၵေႃႈ ၵိၼ်ၵေႃႇၽီႇလႆႈယူႇၼႆႉၶႃႈၼေႃႈ။ ครับ วันนี้ก็ผมจะมาแนะนำวิธีการชงกาแฟที่ไม่มีน้ำร้อนนะครับผม เดี๋ยวเราจะไปชมดูกันนะครับ ว่าวิธีการชงกาแฟแบบไม่มีน้ำร้อนก็ดื่มได้จะเป็นยังไง เราจะไปเรียนรู้กันนะครับ ဢွၼ်တၢင်း တီႈႁဝ်းၶႃႈ တေလႆႈတဵမ်မႃးၶႃႈၼေႃႈ၊ တေလႆႈႁၢင်ႈႁႅၼ်းဝႆႉၵေႃႈ ၶူတ်ႇၼမ်ႉၶႃႈၼေႃႈ၊ ၶူတ်ႇၼမ်ႉ ယဝ်ႉၵေႃႈ သႂ်ႇၼမ်ႉ ႁႂ်ႈမၼ်းပေႃးသၢင်ႇထုၵ်ႇၼၼ်ႉၶႃႈၼေႃႈ၊ ႁႂ်ႈမၼ်းပေႃး ယႃႇပေၼမ်ႁႅင်းၼၼ်ႉၶႃႈၼေႃႈ၊ ပေႃးၼမ်ၵေႃႈ မၼ်းတေၸၢင်ပႅတ်ႈၼၼ်ႉၶႃႈၼေႃႈ။ ႁဝ်းၶႃႈဢဝ်ၼမ်ႉလိပ်းသႂ်ႇၼႂ်းၶူတ်ႇၸိူင်ႉၼႆၶႃႈၼေႃႈ၊ သႂ်ႇၼႂ်းၶူတ်ႇၼမ်ႉၸိူင်ႉၼႆၶႃႈ။ ครับ ก่อนอื่นก็ที่เราต้องเตรียมก็ต้องเตรียมขวดน้ำนะครับ ขวดน้ำแล้วก็ใส่น้ำให้มันพอดีพอดีนะครับ ถ้าใส่เยอะเกินไปก็มันจะจืดไปนะครับ เราจะเตรียมขวดน้ำแล้วก็ใส่น้ำเปล่าไว้อย่างนี้ครับผม แล้วก็จะเตรียมกาแฟครับ ဢေႃႈၶႃႈ ယဝ်ႉၵေႃႈ တေလႆႈ ႁဝ်းၶႃႈ တေလႆႈၸႂ်ႉ တဵမ်ၵေႃႇၽီႇမၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈႁဝ်းၶႃႈၵျိူၵ်ႈၼႆႉၶႃႈၼေႃႈ၊ ႁဝ်းၶႃႈၵျိူၵ်ႈ ၵေႃႇၽီႇၸိူင်ႉႁိုဝ်ၵေႃႈ သႂ်ႇၸိူင်ႉၼၼ်ၶႃႈၼႃႇ။ ၶႃႈတႄႉၵေႃႈ ၵိၼ်ၸႃႉၼႆၼႆႉၶႃႈၼေႃႈ။ ဢၼ်ၼၼ်ႉ တေမႃးၶူဝ်းသၼႃးၶႃႈၼေႃႈ။ ဢေႃႈၶႃႈ ပေႃးၶႃႈတဵမ်ယဝ်ႉၼႆၵေႃႈ ႁဝ်းၶႃႈ ႁၢင်ႈႁႅၼ်းဝႆႉၼမ်ႉယဝ်ႉၼႆၵေႃႈ ၵမ်းၼႆႉ ႁဝ်းၶႃႈတေပိုတ်ႇၼႃႇၼေႃႈ၊ ႁဝ်းၶႃႈတေပိုတ်ႇၼႆၶႃႈ။ ႁဝ်းၶႃႈပိုတ်ႇၼႃႇၼေႃႈ။ ဢေႃႈၶႃႈ ပေႃးဝႃႈ ႁဝ်းၶႃႈတဵမ်ဝႆႉ တဝ်ႈၼမ်ႉႁဝ်းၶႃႈယဝ်ႉၼႆ ႁဝ်းၶႃႈပိုတ်ႇ ႁဝ်းၶႃႈပိုတ်ႇပၢၵ်ႇမၼ်းယဝ်ႉၶႃႈၼေႃႈ။ ႁဝ်းၶႃႈပိုတ်ႇ တဝ်ႈၼမ်ႉႁဝ်းယဝ်ႉၼႆၵေႃႈ ႁဝ်းၶႃႈတေဢဝ်ၵေႃႇၽီႇၼႆႉ သႂ်ႇလူင်းၵႂႃႇၼႂ်းၼမ်ႉတဝ်ႈႁဝ်းၶႃႈ တီႈႁဝ်းၶႃႈ ႁၢင်ႈႁႅၼ်းဝႆႉၼႆၶႃႈၼေႃႈ ၼႆၶႃႈၼေႃႈ။ ครับ ตอนนี้ก็เราจะปืดกาแฟกันเนาะ ครับ ปืดซองกาแฟเราเสร็จแล้วก็เทลงไปนะครับ เทลงไปในขวดนี้ครับ เทลงไปแบบนี้นะครับ ပေႃးၵႂႃႇသႂ်ႇယဝ်ႉၼႆၵေႃႈ ပိၵ်ႉၽႃမၼ်းၶႃႈၼေႃႈ၊ ၽူမ်ႇၽႃမၼ်းၶိုၼ်းၵႂႃႇ။ ครับ ถ้าเราเอากาแฟเทลงไปในขวดเสร็จแล้วก็ปิดฝานะครับ ปิดฝาเสร็จแล้วก็ทีนี้เราจะเขย่าครับผม จะเขย่า อย่าขย่มนะครับ ဢေႃႈၶႃႈ ပေႃးဝႃႈၶႃႈ သႂ်ႇၵႃႇၾႄး သႂ်ႇၵေႃႇၽီႇၶႃႈ လူင်းပႆၼႂ်းၶူတ်ႇၼမ်ႉၶႃႈၼေႃႈ၊ သႂ်ႇလူင်းၵႂႃႇၼႂ်းၶူတ်ႇၼမ်ႉၶႃႈယဝ်ႉၵေႃႈ ၵမ်းၼႆႉႁဝ်းၶႃႈတေၶဝ်ႈၼႆႉၶႃႈၼေႃႈ၊ ႁႂ်ႈၵေႃႇၽီႇၶဝ်ႈၵၼ်ၼႆႉၶႃႈ၊ ႁႂ်ႈၵေႃႇၽီႇတင်းၼမ်ႉၶဝ်ႈၵၼ်ၼႆႉၶႃႈၼေႃႈ။ เขย่าอย่างนี้ครับ เขย่าอย่างนี้ ทีนี้ก็เสร็จแล้วครับผม ได้มาแล้วครับ กาแฟเย็นแบบว่าไม่มีน้ำร้อนครับผม ครับ วิธีการชงกาแฟแบบไม่มีน้ำร้อน ก็จะมีประมาณนี้นะครับ ขอบคุณทุกท่านที่ติดตามรับชมนะครับ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈၼေႃႈ။ လွၵ်းလၢႆးႁဵတ်းၵေႃႇၽီႇ ဢမ်ႇမီးၼမ်ႉမႆႈၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။